ၶႂ်ႈလႆႈၵေႃႈလႆႈ ယဝ်ႉၵေႃႈ ဢမ်ႇၶႂ်ႈလႆႈၵေႃႈလႆႈ ၼႆၶႃႈၼေႃႈ ဢူၺ်းၵေႃႉၶဝ်။ ဢေႃႈၶႃႈ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် ၵျိူၵ်ႈတွၼ်ႈတႃႇ တေတတ်းတေႃႇဝီႇတီႇဢူဝ်ႇၼႆၵေႃႈ ႁႂ်ႈဢူၺ်းၵေႃႉၶဝ် တူၺ်းၵႂႃႇၸွမ်းၶႃႈ ၼႆၶႃႈၼေႃႈ။ တွၼ်ႈတႃႇ ဢူၺ်းၵေႃႉၶဝ် ၸိူဝ်းပႆႇမီးဝီႇတီႇဢူဝ်ႇ ဝႃႈႁဝ်းၶႃႈ တေႁဵတ်းၸိူင်ႉႁိုဝ် တတ်းတေႃႇဝီႇတီႇဢူဝ်ႇ ၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈ တေမႃးသွၼ်ဢူၺ်းၵေႃႉ ပိုၼ်ႉထၢၼ် တွၼ်ႈတႃႇႁဝ်းၶႃႈ တေတတ်းတေႃႇဝီႇတီႇဢူဝ်ႇ တွၼ်ႈလႅၵ်ႈလႅၵ်ႈ ၼႆၶႃႈၼေႃႈ။ ဢၼ်ၼႆႉ ၶႃႈမႃးသွၼ်ဢူၺ်းၵေႃႉၶဝ် တွၼ်ႈတႃႇႁဝ်းၶႃႈ ၶႃႈႁဝ်းတေမႃးသွၼ် တွၼ်ႈတႃႇဢူၺ်းၵေႃႉ ၸိူဝ်းပႆႇမီးပိုၼ်ႉထၢၼ် တွၼ်ႈတႃႇတေတတ်းတေႃႇဝီႇတီႇဢူဝ်ႇ ၼႆၶႃႈၼေႃႈ။ သင်ၸိူဝ်ႉၶႃႈ ဢမ်ႇၵျိူၵ်ႈတီႈၼႆႈ ၶႃႈတေလူပ်းပႅတ်ႈ ၼႆၶႃႈ ဢူၺ်းၵေႃႉၶဝ်။ ၵမ်းၼႆႉ ၶႃႈတေမႃးလူပ်းပႅတ်ႈတီႈၼႆႈ ၼႆၶႃႈၼေႃႈ။ သင်ၸိူဝ်ႉဝႃႈ မၼ်းမႃးၸိူင်ႉၼႆၶႃႈၼေႃႈ ၶႃႈတေဢဝ်လူင်း ၼႆၶႃႈ။ ႁဝ်းၶႃႈမႃးတူၺ်းၸွမ်းၵၼ် ၼႆၶႃႈၼေႃႈ ဝႃႈႁဝ်းၶႃႈတေလႆႈၸိူင်ႉႁိုဝ်လၢႆလၢႆ ၼႆၶႃႈ။ ဢူၺ်းၵေႃႉၶဝ် ႁဝ်းၶႃႈမႃးတူၺ်းၸွမ်းၵၼ် ၼႆၶႃႈ။ ၶႃႈတေဢဝ်ၵၼ် ၼႆၶႃႈၼေႃႈ တီႈၼႆႈဢၼ်ၼိုင်ႈ ႁဵတ်းၸိူင်ႉၼႆၶႃႈၼေႃႈ။ ၵမ်းၼႆႉ ၶႃႈတေဢဝ် ၵမ်းၼႆႉ ၶႃႈတေဢဝ်တီႈၼႆႈၶႃႈၼေႃႈ။ ၶႃႈတေမႃးၼဵၵ်းၼႆႉၶႃႈၼႃႇ။ မၼ်းမႃးမီးၵႃႈၼႆႉယဝ်ႉၵႃႈၼႆႉၶႃႈၼေႃႈ။ ၵမ်းၼႆႉ ၶႃႈတေမႃးၼဵၵ်းတီႈၼႆႈ ယဝ်ႉၵေႃႈ မႃးၼဵၵ်းတီႈပႅင်ႇသၢၵ်ႇထႅင်ႈၵမ်းၼိုင်ႈၼႆၶႃႈၼေႃႈ။ ၵမ်းၼႆႉ ၶႃႈတူၺ်းၶႃႈ။ ၵမ်းၼႆႉ ၶႃႈတေဢဝ်ယိပ်းဢၼ်ၽူင်းမႃးၼႆၶႃႈၼေႃႈ။ ၶႃႈတေမႃးဢဝ်ဢွၵ်ႇ ဢၼ်ၼႆႉ ၶႃႈတေဢဝ်ၼႆၶႃႈ။ ၶႃႈတေမႃးဢဝ်ဢွၵ်ႇပႅတ်ႈၼႆၶႃႈၼေႃႈ ဢူၺ်းၵေႃႉၶဝ်။ ၵမ်းၼႆႉ ဝႆႉတူၺ်းၵၼ်ၵမ်းၼိုင်ႈၶႃႈ။ ဝႆႉတူၺ်းၵၼ်ၵမ်းၼိုင်ႈၶႃႈၼေႃႈ။ ဢူဝ်ႇၶေႇ သင်ၸိူဝ်ႉဝႃႈ ၶႃႈၵျိူၵ်ႈတူဝ်ၼႆႉၼႆၵေႃႈ ၵမ်းၼႆႉ ၶႃႈတေဢမ်ႇဢဝ်တၢင်းလင်ၶႃႈၼေႃႈ။ ၶႃႈတေမႃးဢဝ်တီႈၼႆႈၶႃႈ။ ၶႃႈတေမႃးတီႈၼႆႈၼႆၶႃႈၼေႃႈ။ ၶႃႈတေမႃးတတ်းပႅတ်ႈတီႈၼႆႈၶႃႈ။ တၢင်းလင်မၼ်းၼႆႉ ၶႃႈတေဢမ်ႇဢဝ်သေဢိတ်းၼႆၶႃႈၼေႃႈ။ ၶႃႈတေမႃးၼဵၵ်းတီႈၼႆႈ ယဝ်ႉၵေႃႈ မႃးလူပ်းတီႈၼႆႈၼႆၶႃႈၼေႃႈ။ ပေႃးယဝ်ႉယဝ်ႉၼႆ ႁဝ်းၶႃႈတေဢဝ်တီႈလႂ်ထႅင်ႈၼႆ ႁႂ်ႈၵေႃႉၶဝ်တူၺ်းၸွမ်းၶႃႈၼႆၶႃႈၼေႃႈ။ ဢေႃႈ ႁဝ်းၶႃႈ ဢဝ်ၸိူင်ႉၼႆၼႆၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈၵျိူၵ်ႈၸိူင်ႉၼႆၼႆၵေႃႈ ႁဝ်းၶႃႈၵျိူၵ်ႈၵႃႈလႂ်ၵေႃႈ ႁဝ်းၶႃႈဢဝ်ၵႃႈၼၼ်ႉ၊ ႁဝ်းၶႃႈဢမ်ႇၵျိူၵ်ႈတီႈလႂ်ၼႆၵေႃႈ ႁဝ်းၶႃႈဢမ်ႇဢဝ်တီႈၼၼ်ႈၼႆၶႃႈၼေႃႈ။ ဢၼ်ၼႆႉ ၶႃႈတေမႃးသွၼ်ဢူၺ်းၵေႃႉ ၸိူဝ်းပႆႇမီးပိုၼ်ႉထၢၼ် တွၼ်ႈတေတတ်းတေႃႇဝီႇတီႇဢူဝ်ႇၼႆၶႃႈ။ ဢူၺ်းၵေႃႉၶဝ် သင်ၸိူဝ်ႉဢူၺ်းၵေႃႉၶဝ် ၵျိူၵ်ႈၶလိပ်ႉတီႈၶႃႈဢဝ်သွၼ်ၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းတိတ်းတၢမ်းဝႆႉပၼ်ၶႃႈၼႆၶႃႈ။ သင်ၸိူဝ်ႉဢူၺ်းၵေႃႉၶဝ် ၶႂ်ႈႁၼ်ၶလိပ်ႉတီႈၶႃႈႁဝ်းသွၼ်တတ်းတေႃႇၼႆႉၼႆ ပႂ်ႉၵႂႃႇတူၺ်းလႆႈၼႂ်း တိၵ်ႉတွၵ်ႉၼႆၶႃႈၼေႃႈ။ ဢူၺ်းၵေႃႉၶဝ်ၵေႃႈ ယိၼ်းၸူမ်းၵူႈၵေႃႉၼႆၶႃႈၼေႃႈ။ တီႈဢူၺ်းၵေႃႉၶဝ်မႃးတူၺ်းၶႃႈႁဝ်းၼႆၶႃႈ မႂ်ႇသုင်ၵၼ်ၵူႈၵေႃႉၼႆၶႃႈၼေႃႈ။